ဢေႃးတိၶႃႇ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ် ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇပေႃး ၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ႈၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင် ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈၶွင် ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသုင်မိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၸမ်ၶိုင်ယွၼ်း ၼႆႉၶိုင်ယွၼ်း။ ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုၵ်ႈယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယၵ်ႉၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၼ်တေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်းသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃႇသွႆႈ သဵင်မႆႈၵႅမ်ၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈဢၼုၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ပုၵ်ႉတေသၢၵ်ႈသေႇၶၢမ်ႇ ဢူၼ်ႈႁူၼ်ႈပိုၼ်းပိုၼ်း။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်းသၢၵ်ႈသေႇၶၢမ်ႇ တၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ် ၼိဝ်ႉမိုဝ်း ၸီႉၸူး ပထဝီႇ လိၼ်မျႃးႁွင်ႇတၼ်း။ ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၶုပ်ႉ ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်ႇ။ ဝႃႈသုင်ထႃႇလီႇသႅင်ဢီႇၸွႆႈ ႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႈႁွမ်းသၢၵ်ႈသေႇၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတဵမ်။ မိုဝ်းဢွၼ်ႇဢွင်ႇ ၽႃႇၸေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မီးလိတ်ႈၽႅတ်ႈထွၼ် ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်းလွင်ႈႁႅင်းၵဝ်ႈလႅင် လုပ်ႇသူင်လိူင် သင်ဝႃႈၸဝ်ႈဢွင်ႇပေႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽြႃးလႃႇယႂ်ႇမုၼ်ႁိူင်း ႁဝ်းၶႃႈသေၵေႃႈ တူင်ႇယိူင်ႈသူႇႁူႉမၼ်ႈ ဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး။ ၸၢင်ႈႁၵ်ႉၸၢင်ႈပႅင်း ဝၼ်းလႅင်းၸႂ်ပျေႃႇ ၸၢင်ႈၼႄၸၢင်ႈပွင် ၵႆႉသွင်ႇပၢႆၵၼ် ၸၢင်ႈဢုပ်ႇၸၢင်ႈလူမ်း ၽႂ်ဢမ်ႇၸူမ်းမိုတ်ႈ ၸၢင်ႈၸွပ်ႇၸၢင်ႈထၢမ် ၼၢင်းဢၢမ်ပေႃးႁႆႈ ၸၢင်ႈထၢမ်ၸၢင်ႈသွပ်ႇ ၸွပ်ႇလႆႈၶၢဝ်ႇငၢဝ်းလီ ၸၢင်ႈသွၵ်ႈၸၢင်ႈၺႃး သိုဝ်ႉမႃးၶၼ်ထုၵ်ႇ ၸၢင်ႈႁႃဢမ်ႇလိုဝ်ႈ သိုဝ်ႉလႆႈၼမ်ၼမ် ၸၢင်ႈယွင်ႈၶွင်ၶၢႆ လႆႈငိုၼ်းလၢႆမိုၼ်ႇ လၢႆသွင်သႅၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ၽၢၼ်လိပ်းၼႆႉၼၢၼ်းႁၢႆဢိူၺ်း ၽၢတ်ႇတၢႆၼႂ်းၶူမ်းမိူဝ်းလိုမ်းၵေႃႈတေလိုမ်း။ ဢူတ်းၵႃႈမွၼ်းတီႈတၢင်းၼွၼ်း ထိုၵ်ႇလႆႈယူႇႁူမ်ႈၸွမ်းၵၼ်ၼႆၵေႃႈ ၵေႃႈၸၢႆးတေတိုၵ်ႉႁၵ်ႉယူႇဢိူဝ်ႈ ၼွင်ႉႁၵ်ႉဢိူၺ်း။ မိူဝ်ႈယၢမ်းၼၼ်ႉၼႆႉ ၼွင်ႉဢၼ်ၽႄၸႂ် ထိုင်ယၢမ်းၼႆႉသမ်ႉ ၼွင်ႉဢမ်ႇၶွင်ႈၸႂ်လႆႈ လႆႈမႃးၵူႈၸႂ်ပဵၼ်ၽယဝ်ႉ ဝူၼ်ႉဢွၼ်ၵႃႈမွၼ်းလႄႈ ဝဵၼ်းၵမ်ဢွၼ်ဢိူၺ်း ႁၵ်ႉၵၼ်မႃးလႄႈ သၢင်ႈတီႈၵႆ မိူဝ်ႈလဵဝ် ပီႈၼွင်ႉပိူၼ်ႈႁူႉၸွမ်းႁၢမ်ႈဝႆႉလႄႈ ပေႃႈမႄႈပိူၼ်ႈႁူႉၸႂ်ပွႆႇပႅတ်ႈၸႂ်ယဝ်ႉ။ ဢေႃႈ ႁၵ်ႉၵၼ်ပၢၼ်လႂ်သေတႃႉၵေႃႈ ပေႃးယင်းဝႃႈ ၼမ်ႉယၢင်ႇၸၢတ်ႈၵွၼ်ႇ လႆႈယွၼ်းသူးႁူမ်ႈၵၼ်မႃး မၼ်းၶိုၼ်းတေပဵၼ်ၼႆ ပီႈပွင်ႇၸႂ်ယဝ်ႉ ပီႈပွင်ႇၸႂ်ယဝ်ႉ။ ၸၢတ်ႈၵွၼ်ႇဢွၼ် ဝူတ်ႈမီးဝႆႉ လႆႈပေသဵင်လႆႈလႄႈ ဝူတ်ႈၸွမ်းတွပ်ႇၽိုၼ် ၵေႃႈၸၢႆးတေၸဵပ်းၸႂ်ယူႇဢိူဝ်ႈ ၼွင်ႉႁၵ်ႉဢိူၺ်း။ ၼွင်ႉသင်ပီႈႁႃႉ ပီႈသင်ၼွင်ႉႁႃႉ ၼွင်ႉႁဵၼ်းလႆႈႁႃႉ ပီႈႁဵၼ်းလႆႈႁႃႉ။ ၽၢၼ်လိပ်းၼႆႉၼၢၼ်းႁၢႆဢိူၺ်း ၽၢတ်ႇတၢႆၼႂ်းၶူမ်းမိူဝ်းလိုမ်းၵေႃႈတေလိုမ်း။ မၢႆၾူၼ်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေး ပၢၼ်ၵဝ်ႇ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းထွင်ႇထၢမ်တိူင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉဢေႃႈ။ ၶႃႈပေႃႈၸေးလေး ပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃးဢေႃႈ။ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10.10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ၶႃႈဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ပႆႇလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ်သေလႄႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆးႁဝ်း ပဵၼ်ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈ ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၼင်ႇႁိုဝ်ႁဝ်းၶႃႈ တေလႆႈမီးတီႈပိုင်ႈဢိင်ဢႃးၵူဝ်း တႃႇဝုၼ်ႇပုၼ်ႈၽွၼ်း ဢဵၼ်ႁႅင်းတၢင်းတူဝ် ဢဵၼ်ႁႅင်းတၢင်းၸႂ် ဢဵၼ်ႁႅင်းတၢင်းပၢႆးဝူၼ်ႉ တႃႇတီႈတေၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ်။ ၵွပ်ႈပိူဝ်ႈဝႃႈ မွင်ၵေႃႉပၢၼ်ပဵၼ်ၵူၼ်းၼႆႉ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၸၢတ်ႈဢွၼ်ႇလႄႈပၢၼ်ဢွၼ် လႆႈမိူၵ်ႈလႆႈလိူင်ႇမႃး ၸၢတ်ႈၼႆႉမႃး ႁူပ်ႉထူပ်းၺႃး တူၵ်းယူႇၼႂ်းတၢင်းလပ်းသိင်ႇ ၽိတ်းတူၵ်းတၢင်းတိူၵ်ႈတၢင်းတၼ်ၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈ ႁႂ်ႈပီႈၼွင်ႉတႆးလႆႈႁၼ်သဵၼ်ႈတၢင်းပႆ ၼႂ်းမိူင်းၶူင်းၵၢင်ၼႆႉ ႁဝ်းၵေႃႈဢဝ်သႅင်ၾႆးထွင်ႇ ပိုင်ႈပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးပိင်ႇၺႃႇ တၢင်းၶုၵ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝပၢၼ်ၵူၼ်း သႅင်ၾႆးမဵတ်ႉတႃႇတြႃး သဵတ်ႈၸႃႇတြႃး တီႈႁဝ်းလႆႈႁူပ်ႉထူပ်းၺႃး ပေႃႇမႃးၼႂ်းၵႄႈၵၢင်မၼေႃးၵမ်ႇမႁူဝ်ၸႂ်ပီႈၼွင်ႉတႆး ႁဝ်းၵေႃႈသိုပ်ႇယိုတ်ႈယိုၼ်ႈသူင်ႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တႃႇတီႈတေၶုၵ်းၶူၼ်ႉဝူၼ်ႉ ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ႁႃလဵင်ႉတွင်ႉ တၢင်းပီႈလႄႈၼွင်ႉ ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း ၸႃႇၵႃႇၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းၸွမ်းၵၼ်ၶႃႈ။ တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃးမိူဝ်ႈၼႆႉ လႆႈဢဝ်ဢွင်ႇပႅတ်ႇပိူင် တၢင်းဢွင်ႇမႅင်ႇၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တင်းပႅတ်ႇယိူင်ႈပႅတ်ႇပိူင် လေႃးမူၼ်းတူၼ်ၸႂ်ပၼ် ပဵၼ်ၼမ်ႉၵႂၢမ်းၸၢတ်ႈသႅင်တႆး ယဝ်ႉၵေႃႈ လၢႆးႁႆႇၵွင်မွင်းတႆး တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးမိူဝ်ႈၼႆႉ ၼမ်ႉၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ၼႂ်းမူႇမုၵ်ႉၸုမ်းဢဵၼ်ႁႅင်းမူတ်းလႅင်ၶႃႈ။ ၸိုဝ်ႈၵႂၢမ်းဝႃႈ ၽၢတ်ႇလိပ်းၵေႃႈၼၢၼ်းႁၢႆ ပေႃးၽၢတ်ႇတၢႆၵေႃႈၼၢၼ်းလိုမ်း ၽၢတ်ႇတီႈဢမ်ႇလိုမ်းလႆႈ တေႃႇၸူဝ်ႈတေႃႇပၢၼ်ၼၼ်ႉၵေႃႈ လုၵ်ႈလၢၼ်လႄႈပေႃႈမႄႈ မၼ်းပဵၼ်ၼင်ႇၼႆၶႃႈၼေႃႈ။ ၽၢတ်ႇလိပ်းၼႆႉၼၢၼ်းႁၢႆၼႃႇ ပီႈၼွင်ႉႁဝ်းၶႃႈ ၶုၵ်းၶူၼ်ႉဝူၼ်ႉလႆႈ ၶုၵ်းၸႂ်လႆႈ ၶႆႈၸႂ်ထိုင်ၵၼ်ယူႇတႃႇသေႇ။ ၼမ်ႉၵႂၢမ်းဢၼ်ၼႆႉၵေႃႈ မူႇမုၵ်ႉၸုမ်းဢဵၼ်ႁႅင်းမူတ်းလႅင် ဢွၵ်ႇမႃးၶႅပ်းၶူၺ်ႇလဵဝ် ႁၢႆလၢႆၵႂႃႇၼႂ်းမိူင်းၶူင်းၵၢင် မိူဝ်ႈလဵဝ်ၵေႃႈ ပဵၼ်ပေႃႈထဝ်ႈမႄႈထဝ်ႈၵၼ်သဵင်ႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵုမ်ႈၵွမ်ႈၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၵေႃႈ ၸူမ်းသိူဝ်းၸွမ်း ၸိူဝ်ႉၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇၽႆးၸပ်းတဵၼ်းတႆး။ မိူဝ်ႈၼႆႉ ပဵၼ်ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ပဵၼ်ဝၼ်းႁႅင်း မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၸႃႉမီးလွင်ႈၶေႉလွင်ႈၶဵင်ႇ ဢူဝ်းလူဝ်း ပိူၼ်ႈၵူဝ်းၵႆႇၽႆးၸပ်းတဵၼ်းတႆးၵၼ် မိူဝ်ႈၼႆႉၶႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ပဵၼ်ဝၼ်းဢင်းၵႃႇ ဝၼ်းၵၢၼ်း တီႈ 13 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ်ၵမ်လွင်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ဝၼ်းဢင်းၵႃႇ ၸိူဝ်ႉၶိူဝ်းတႆး ပိူၼ်ႈဢမ်ႇလီဢမ်ႇလႄႇတႄႇၸႃႉ သိုဝ်ႉၵိူင်ႇၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ၸိူဝ်ႉၸႃႉ ၽူႈမီးပၵ်းပိူင်လႆႈယိူင်းမၢႆ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်တေသုၶၶျၢမ်းသႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၶိူဝ်းတႆးႁဝ်းၶႃႈ ဝၼ်းဢင်းၵႃႇ ပိူၼ်ႈလႄႇၵၼ် ဢမ်ႇၸႂ်ႈၶေႃႈႁၢမ်ႈသီး ၽႂ်ၶႂ်ႈၸၢမ်းတူၺ်းၵေႃႈႁဵတ်းလႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈမွင်ၵေႃႉၼႆႉ ဢလူဝ်းလူဝ်းလူဝ်း ၶႂ်ႈလႆႈၼမ်ႉတႃၼေႃႈ ဢီႈသင်မႃးတၵ်း တိုတ်ႉၸၼ်ဝႆႉၵေႃႈ ႁၢမ်ႈသီးဝႆႉၵေႃႈဢမ်ႇလႆႈ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၽူႈမီးပၵ်းပိူင်လႆႈယိူင်းမၢႆၼၼ်ႉတႄႉ ပိူၼ်ႈလႄႇၵၼ်သိုဝ်ႉလႃးလႃး ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ၼႂ်းဝၼ်းဢင်းၵႃႇ ပၢႆဢမ်ႇပေႃးဝၼ်းဢင်းၵႃႇမိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၽႆး ဢမ်ႇလီတႄႇၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႇတႄႇၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႇၶဝ်ႈမေႃႇၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်းၶႃႈ။ သိုဝ်ႉၺႃးဝၼ်းဢင်းၵႃႇ တေၵိၼ်ၶဝ်ႈတႃႇလႂ်ၵေႃႈ လႆႈၵိၼ်ၶဝ်ႈၵပ်းၼမ်ႉတႃယူႇတႃႇသေႇ ၼၼ်ႉၼေႃႈ ၽိတ်းမေႃးမေးၵၼ်ယူႇတႃႇသေႇ ပိတ်းၽိူၼ်ၶဝ်ႈ ပိၼ်ႈၽိူၼ်ၶဝ်ႈၽိူၼ်ၽၵ်းယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃး လွင်ႈတႄႇၼႃႈႁိူၼ်း ဢမ်ႇလီႁဵတ်းလႃးလႃး ၺႃးၼႂ်းဝၼ်းဢင်းၵႃႇ မိူဝ်ႈၼႆႉပဵၼ်ဝၼ်းပိၼ်ႇဝၼ်းပၢင်းပႃး တႄႇၼႃႈႁိူၼ်းၸွမ်းၵၼ်မႃး ၵူၼ်းမေႃၶဝ်ႈတမ်ႉပႆႇတၼ်းလမ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ထၢမ်ၽႄဢုၵ်ႉၸႃႇပိၵ်ႉၸေး ၽူဝ်ပေႉၵိၼ်မေး မေးၵိၼ်ဝူၺ်ႇ ၸၢႆႇဝူၺ်ႇမေး ဢမ်ႇမီးတၢင်းသိုဝ်ႈယူဝ်းတေႃႇၽူဝ် ၽူဝ်ဢမ်ႇမီးတၢင်းသိုဝ်ႈယူဝ်းတေႃႇမေး ဢုၵ်ႉၸႃႇပိၵ်ႉၸေးၵေႃႈ ဢမ်ႇၼမ်လိူင်ၵိုၼ်းလႆႈ ၵွပ်ႈပိူဝ်ႈတၢင်းမႆႈၼၼ်ႉ မၼ်းၼမ်သေတၢင်းသုၶၶျၢမ်းသႃႇ ယူႇၵႂႃႇၵိၼ်ၵႂႃႇ ၵုမ်ႇလူၺ်ႈထုပ်ႉပေႃႉႁႅမ်ငႅၼ်း ၽိတ်းၵၼ်ယူႇၵူႈၶမ်ႈၵူႈၼႂ်။ ၼၼ်ႉၼေႃႈ ဢၢင်ႈၵႃႈပိူၼ်ႈလႄႉၵၼ်ၼေႃႈ။ ယိူၼ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းပဵၼ်ၽူႈမီးပၵ်းပိူင်လႆႈယိူင်းမၢႆ ပၢၼ်သၢဝ်ၵေႃႈ တေဢမ်ႇႁႂ်ႈလူႉသုမ်းလၢႆလၢႆ။ ပၢၼ်ၵူၼ်းၸၢႆးၵေႃႈ တေပဵၼ်ၽူႈဢၼ်ႁူဝ်ထူဝ်းတၢင်း ႁႂ်ႈၼႃႈႁိူၼ်းၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ပိူၼ်ႈမီးပၵ်းပိူင်လႆႈယိူင်းမၢႆတႄႉ ပိူၼ်ႈႁူႉၸၵ်းယိူၼ်ႉၵၼ်ႈ လိူၼ်မႂ်ႇဝၼ်းလႂ်လုၼ်ႉထုၼ်း လိူၼ်လွင်ႈဝၼ်းလႂ်လီ ပီတၢင်းပီတၵ်း တေလႆႈမီးဝၼ်းလီလႄႈဝၼ်းထုၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မၢင်ၵေႃႉၵေႃႈ ၵၢမ်ႇၸတႃႇဝႃႇသၼႃႇ ၵၢမ်ႇႁၢႆႉၼေႃႈ ၵႂႃႇၺႃးၵူၼ်းၸရိူဝ်ႇၸရႃႇ ဢမ်ႇႁူႉဝႃႈ လိူၼ်မႂ်ႇလိူၼ်လွင်ႈပဵၼ်ၼင်ႇႁိုဝ် ၽြႃးပဵၼ်ၸဝ်ႈဝၢႆႇၼႃႈၵႂႃႇတၢင်းလႂ် တမ်းပႆႇႁူႉ။ ပိူၼ်ႈမီးၸူႉၵေႃႈ ၶႂ်ႈမီးၸူႉ ဢမ်ႇဢဝ်ၵေႃႉတီႈမီးတၢင်းႁူႉ မႃးဢွၼ်ႁူဝ်ထူဝ်းတၢင်း လူင်းဢလၢင်းၵၢပ်ႈ ပၢၼ်ၵူၼ်းၵေႃႈ လႆႈသုမ်းပၢၼ်သၢဝ်လၢႆ ၸႃႉၸိူဝ်းၼႆႉၵေႃႈ မီးမႃးယဝ်ႉ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၵိလေႇသႃႇၼၼ်ႉၼေႃႈ။ ၵိလေႇသႃႇတၼ်ႇႁႃႇမၼ်းပေႃႇမႃးၵေႃႈ ႁၼ်ဝႃႈမၼ်းလဝ်းတၢင်းၼွၵ်ႈတၢင်းၼႂ်း တေလဝ်းဢမ်ႇလဝ်းဢမ်ႇႁူႉ တွင်ႈတေမီးႁတ်းတၢင်းႁတ်းႁၢၼ်ၵေႃႈဢမ်ႇႁူႉ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ မေႃလိၵ်ႈမေႃလၢႆး ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ပိူၼ်ႈၵေႃႈမေႃၶတ်းမေႃလိူၵ်ႈမေႃယူၺ်းမေႃတူၺ်းဝႃႈ ဢၼ်လႂ်ပဵၼ်ၶဝ်ႈပိူၵ်ႇ ဢၼ်လႂ်ပဵၼ်ၶဝ်ႈသၢၼ် ဢၼ်လႂ်တႃႇတီႈတေမႃးသိုပ်ႇသၢၼ်ဢဝ်ၶိူဝ်းပေႃႈၶိူဝ်းမႄႈလႆႈ ဢၼ်လႂ်တႃႇတီႈတေမႃးႁဵတ်းႁႂ်ႈၼႃႈႁိူၼ်းႁဝ်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ယိင်းလႄႈၸၢႆးလုၵ်ႈလၢၼ်ပီႈၼွင်ႉတႆး ပိူၼ်ႈၵေႃႈမေႃလိူၵ်ႈမေႃယူၺ်းမေႃတူၺ်းဢဝ်ဝႃႈ ၵေႃႉလႂ်တႃႇတီႈတေပဵၼ်ၵူပ်ႉပဵၼ်ၵူႈ ယူႇၸွမ်းၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်လူးၼေႃႈ။ ပိူၼ်ႈၸႂ်ဢဵၼ်ဢၢၼ်းတီႈတေယူႇၵၼ် မိူဝ်ႈၼႆႉမိူဝ်ႈၽုၵ်ႈၵူၺ်းလူး။ မၢင်ၵေႃႉတႄႉ ဢဵၼ်ဢၢၼ်းဝႃႈ ပေႃးၶၢဝ်းၵတ်းၵေႃႈတေဢဝ်ၽူဝ် ပေႃးၶၢဝ်းၵတ်းၵေႃႈတေဢဝ်မေး ၶၢဝ်းမႆႈမႃးၵေႃႈတေပႅတ်ႈဢေႃႈ။ ပေႃးၸိူင်ႉၼင်ႇၼႆတႄႉ မၼ်းၵေႃႈမီးပုၼ်ႈၽွၼ်းလီ တႃႇသၢႆၽၼ်းၸိူဝ်ႉၶိူဝ်းၶွင်တၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဢၢင်ႈၵႃႈမိူဝ်ႈၼႆႉ ပဵၼ်ဝၼ်းပိၼ်ႇဝၼ်းပၢင် လွင်ႈတႄႇၼႃႈႁိူၼ်း ဢမ်ႇလႄႉၵၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းၼႆႉ မိူဝ်ႈၼႆႉပၢႆဢမ်ႇပေႃး မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႉၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ပႆမႃး ႁူပ်ႉထူပ်းၺႃးၽီၵိၼ်မႃ ဢမ်ႇလီတႄႉသိုဝ်ႉ ဢမ်ႇလီတႄႉၸႃႉ သိုဝ်ႉမႃမႃႉလဵင်ႉ တႄႉၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ၵေႃႈပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ၵေႃႈပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တႄႉၸႃႉႁဵတ်းႁႅၵ်ႈပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈဝႃႈ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈမဝ်ႇၵႃႈ ႁူပ်ႉထူပ်းၺႃးပဵၼ်ဝၼ်းလီ ၼိမ်ပဵင်းပဵၼ်ဝၼ်းလွတ်ႈလႅဝ်း ဢမ်ႇယၢၼ်သူႇၽေးၶဵၼ်ယႃႉ တေႃႇၵဝ်ႉတေႃႇတၢင်း တႄႉၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ ၵေႃႉလႂ်ၵူဝ်ၵႆႇ ၽႂ်ၸပ်းတဵၼ်းတႆ ၼပ်ႉယမ်ၵူဝ်ၵႆႇ ဝိၼ်ဝၢႆႇၵႂႃႇတၢင်းလႂ် မီးလွင်ႈၶေႉလွင်ႈၶဵင်ႇၵေႃႈ တၵ်းတေလႆႈပေႉယၢၼ်သူႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီ။ ယုၵ်ႉၸိုဝ်ႈဝႃႈ သိၵ်ႈတီႈယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇပွင်ႇဝႃႈ ၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈၼေႃႈ။ ၵၢၼ်ၶၢႆႉၵၢၼ်ၶပ်ႉ ၵၢၼ်ၶၢႆႉတီႈယူႇတီႈၵိၼ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၽုၵ်ႇသွမ်ႈမိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈလီၶႃႈ ၼႂ်းတိုၵ်းၼႂ်းလွၵ်းၼေႃႈ။ ယဝ်ႉၵေႃႈ ပၢႆပေႃးပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႁွႆမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ သၢႆၶူၼ်ႁူဝ်လႆႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်ၵႆႇ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉဢၼ်ၼႆႉၼေႃႈ ဢမ်ႇဝႃႈယူႇတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ တေတီႇႁႆႈတီႇသူၼ် ၽဵဝ်ႈႁႆႈၽဵဝ်ႈသူၼ်ၼႆႉ ၸႃႉၸိူဝ်းၼႆႉ တေၵႅတ်ႇလႅၼ်ႁႆႈ ၵႅတ်ႇလႅၼ်သူၼ်ၼႆႉ ၸႃႉၸိူဝ်းၼႆႉၵေႃႈ ပိုင်ႈဢိင်ဢႃးၵူဝ်း တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈတၢင်းၼေႃႈ။ ၽူႈယႂ်ႇၵူၼ်းလူင်ၵေႃႈယဝ်ႉ ၸိူဝ်းၸႃႉႁဝ်းမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၵေႃႈယဝ်ႉ ၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉဢမ်ႇႁူႉၵႂၢမ်းၵူၼ်း ပီႈၼွင်ႉႁဝ်းၶႃႈ။ ထိုင်ၶၢဝ်းယၢမ်းၶိင်ႇႁႅင်ႈၼင်ႇၼႆ မၼ်းၵႆႉၽဝ်ၶႃႈ ၵမ်းၽဝ်ဢၼ်ၼၼ်ႉ ၽဝ်ဢၼ်ၼႆႉ တိၵ်းတိၵ်း ႁဵတ်းႁႂ်ႈမိူင်းႁဝ်းမူဝ်း ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပေႃးၸိူင်ႉၼင်ႇၼၼ် တၢင်းမိူင်းထႆး မၢႆမီႈပိူၼ်ႈၵျၢမ်းၼႃႇၶႃႈၼႃႇ ပီႈၼွင်ႉႁဝ်းၶႃႈ။ လွင်ႈၽဝ်ၼႆႉၵေႃႈ သတိယႂ်ႇယႂ်ႇၼမ်ၼမ် ယႃႇပေၽဝ် တေလီတီႈသုတ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မွၵ်ႇလၢတ်ႈပၼ်ၶႃႈ။ မၢင်ၵေႃႉၼႆႉၵေႃႈ ႁပ်ႉငိုၼ်းပိူၼ်ႈမႃး ပိူၼ်ႈၸၢင်ႈႁႂ်ႈၽဝ် ဢမ်ႇႁႂ်ႈၵူၼ်းမႃးလႄႇ မိူင်းထႆးပွတ်းႁွင်ႇ ၵူဝ်ပိူၼ်ႈမႃးလႄႇၼမ်ၼႃႇ ၵူဝ်ငိုၼ်းၶမ်းလႆမႃးၼွင်းမႃး ၸႃႉၸိူဝ်းၼႆႉၵေႃႈမီးၶႃႈ။ ၸိူဝ်းၸႃႉပိူၼ်ႈပဵၼ်ၵူၼ်း ပိူၼ်ႈႁွင်ႉဝႃႈ မၼေႃးၵမ်ႇ မၼေႃးၵမ်ႇ မၢၵ်ႇႁူဝ်ၸႂ်ပိူၼ်ႈပဵၼ်ထၢၼ်ႇမီး ၵူဝ်ပိူၼ်ႈလႆႈလီသေတူဝ်ၸဝ်ႈၵဝ်ႇ ၵူဝ်ပိူၼ်ႈလႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ မၼ်းၸိူင်ႉၼင်ႇၼႆ မၼ်းၵေႃႈတၵ်းတေလႆႈမီး ၼႂ်းမိူင်းၵူၼ်းဝတ်ႉတသင်ႇသရႃႇ ပီႈၼွင်ႉႁဝ်းၶႃႈၼေႃႈ။ မီးလပ်းသိင်ႇၵေႃႈ တေလႆႈမီးႁိူဝ်ႈလႅင်း၊ မီးႁိူဝ်ႈလႅင်းၵေႃႈ တေလႆႈမီးလပ်းသိင်ႇ၊ မီးၵၢင်ဝၼ်းၵေႃႈ တၵ်းတေလႆႈမီးၵၢင်ၶိုၼ်း။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆးၵေႃႈ ၸွႆႈၵၼ်ၶႃႈ၊ ယႃႇပေႁႂ်ႈလႆႈၽဝ်ၵၼ်ၼေႃႈ။ ဢမ်ႇဝႃႈၼႂ်းႁိူၼ်း ဢမ်ႇဝႃႈၼႂ်းသူၼ် ဢမ်ႇဝႃႈတီႈလႂ်ၵေႃႈယဝ်ႉ ပၢႆဢမ်ႇပေႃးၽွင်းယၢမ်းပီၼႆႉ ထၢတ်ႈၾႆးႁႅင်းၼမ်ႉတၢၼ်ႇၼႆလႄႈ ၶႅၼ်းတေႃႈႁဝ်းၶႃႈၵေႃႈ မီးတၢင်းၽင်သတိ ယႃႇပေႁႂ်ႈၺႃး ၾႆးမႆႈႁိူၼ်း မႆႈဢုၵ်ႉၸႃႇပိၵ်ႉၸေး ၾႆးမၢၵ်ႇႁူဝ်ၸႂ် တၢင်းၽူဝ်တၢင်းမေး လႆႈမေႃးမေး လႆႈတႅၵ်ႇယၢႆႈယုင်ႈယၢႆႈၵၼ် ဢၼ်ၼႆႉၵေႃႈ ယိူၼ်ႉၵၼ်ၶႃႈ ဢဝ်ဢေႃးဝႃႇတတြႃး သဵတ်ႈၸႃႇတြႃး မဵတ်ႉတႃႇတြႃး ၵဵဝ်ႇၸႃး မႃးလုပ်ႇပၼ်မၢၵ်ႇႁူဝ်ၸႂ်ပီႈၼွင်ႉတႆး မီးတၢင်းတဵတ်ႈယဵၼ်ၵတ်းယဵၼ် ၶျေႃႉယွမ်းတေႃႇၵၼ်ၵႂႃႇၼေႃႈ။ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈၼၼ်ႉ ပေႃးပဵၼ်တီႈၵၢၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ပၢင် ဢုပ်ႇဢူဝ်းလႆႈ တီႈမၢႆၽူင်း ၶႃႈပေႃႈၸေးလေးပၢၼ်ၵဝ်ႇ မိူဝ်းၽုၺ်ႇၵႂၢမ်း ယွၼ်းဢုပ်ႇဢိတ်းဢိတ်းဢွၼ်ႇဢွၼ်ႇ။ ၵူၺ်းၼႃႇဝႃႈ ပေႃးမီးလွင်ႈတိူင်ပၢင် မၼ်းႁိုင်ဢိတ်းၼိုင်ႈ 5 မိၼိတ်ႉ 10 မိၼိတ်ႉၼႆၵေႃႈ ယွၼ်းပဵၼ်ၶၢဝ်းယၢမ်း ဝၢႆး 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ လႅၵ်ႈလၢႆႈၶိင်ႇၼႃႇလီႇ ၵွင်မွင်းယၢမ်း 5 မိၼိတ်ႉ 10 မိၼိတ်ႉဢဝ်ၶႃႈ။ ယႃႇပေလႆႈဝႆႉဝူတ်ႈဝႆႉၵၢမ်ႇ တၢင်းတီႈဢမ်ႇလီတေႃႇၵၼ်၊ ယႃႇပေလႆႈဝႆႉၼမ်ႉၵၼ်ၼွၵ်ႈၸႂ်ၵၼ်ၼႂ်းတေႃႇၵၼ်။ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆးၼင်ႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လၢတ်ႈၵႂၢမ်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ သူပ်းမေႃဢႃႈ ၼႃႈမေႃယုမ်ႉ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းယဵၼ်ႇငႄႈ မေႃဢေႃးမေႃၶႃႈ မေႃၼပ်ႉယမ် တေႃႇပေႃႈတေႃႇမႄႈ တေႃႇၽူႈမီးၵုင်ႇမီးမုၼ် ၸေႇတၼႃႇပဵၼ်ၼင်ႇၼႆၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး တီႈသႅင်ႇတီႈပိူၼ်ႈမီးၶူဝ်းလူႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ဢေႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈဢေႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ ပီႈၼွင်ႉတၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းမေႃႇ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလႄႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယူႇၼႂ်းၵႄႈၵၢင်ၼၼ်ႉၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေႁပ်ႉၶၢမ်ႇဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်ပိၵ်ႉၸေးၼမ်လိူင်ႇ တေတူဝ်ႈတွၼ်းၵႂႃႇၼႃႈ တႆႈၼႂ်းဝၼ်းၸၼေႇ ဝၼ်းသဝ် တီႈ 17 ၵေႃႈလႆႈလီ။ ၵျႃႇသပတေးၼႆႉ ၸမ်ၸမ်ၼႆႉ ၵျႃႇသပတေး ဝၼ်းၽတ်း တီႈ 15 လိူၼ်ၵမ်လွင်ႈ 12 ၶမ်ႈၼႆႉ ၶႅမ်ႉလီၼႃႇၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တၢင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ ၸိူဝ်းၸႃႉပဵၼ် ၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼၢမ်ႇၵၢမ်ႇဢုၼ်ႇပိူဝ်ႉ ၶိင်းသထေး ၼၢႆးသထေး တင်းၽူဝ်တင်းမေး ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ တေလႆႈယူႇလူၺ်ႈၵၼ် တင်းၽူဝ်တင်းမေး ယူႇလူၺ်ႈဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈၸႂ်ႉၸၢမ်ႇႁပ်ႉၶၢမ်ႇ တင်းမုၼ်ပျေႃႇ ယူႇလီမၢၵ်ႈမီး ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၸွင်ႈၽိူၵ်ႇ ထီးငမ်းမူးငမ်းပၼ် လုၵ်ႈလၢင်းလုၵ်ႈလၢၼ် တႃႇတေတေမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေလႆႈပဵၼ် ၶိင်းသထေး ၼၢႆးသထေး မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ။ လိူၼ်လပ်းပိူၼ်ႈၵေႃႈ တႆႈပႅတ်ႈၵၼ်ယူႇတႃႇသေႇ။ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈယၢမ်ႈၵျၢမ်ႇလီ ဝူၼ်ႉလီ ႁဵတ်းလီ ဢဵၼ်းဢၢၼ်း တီႈတေယႃႉတဝ်ၵဝ်း တေႃႇၼႃႈႁိူၼ်းႁဝ်း တေႃႇတူဝ်ႁဝ်း တေႃႇဢုၵ်ႉၸႃႇပိၵ်ႉၸေး တၢင်းမၢၵ်ႈမီး ၸီးပွႆးယေးႁဝ်း ပေႃးလႆႈတႅတ်ႈတႆႇၵႅတ်ႇၶႄႁႄႉၵင်ႈဝႆႉတႆႇပႅတ်ႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီၶႃႈ ၸႃႉၸိူဝ်းၼၼ်ႉၵေႃႈ မၼ်းၵေႃႈတေမဝ်မၢင်ႁူင်ႁၢႆ ၶျေႃႉယွမ်းၵႂႃႇ ႁဝ်းၶႃႈၵေႃႈ တေလႆႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၢင်းသႃႇယႃႇသိူဝ်းၸႂ် တေၼမ်သေ တၢင်းတုၵ်ႉၶယၢပ်ႇၵိၼ်း တႆႇပႅတ်ႈၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လွင်ႈ 15 ၶမ်ႈ လိူၼ်ၵမ်လပ်း တႆႈဢဝ်ၶိုၼ်း ဝၼ်းဢင်းၵႃႇ ဝၼ်းၵၢၼ်း တီႈ 20 လိူၼ် 3 မႂ်ႇ ၶိုၼ်း 2 ၶမ်ႈ ဝၼ်းႁူဝ်ၶဝ်ႇၼၼ်ႉၶႃႈ။ ဝၼ်းတႆႈပႅတ်ႈလိူၼ်လပ်း ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇၶႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၼေႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ပုၵ်ႈၸေႃႇဝႆႉလၢႆလၢႆၸုမ်ႇၶႃႈ။ မိူၼ်ၼင်ႇပီႈၼွင်ႉတၢင်းႁူဝ်မိူင်း ၸႃႉၸိူဝ်းၼႆႉၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ၶႃႈ သႅင်ႇထွပ်ႉပႃႇပိူဝ်ႇ ပိူၼ်ႈပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ၵႂႃႇပုၵ်ႈၸေႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တီႈယၢမ်းၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ သႅင်ႇၶၢႆၶူဝ်းလူႇဝႃႈ တီႈၼၼ်ႈတီႈၼႆႈ ၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၵႂႃႇၶၢႆၼႂ်းၵႄႈၵၢင်ၵၢတ်ႇၼႃႈၵၢၼ် တီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ တႃႇႁဝ်းတေလႆႈၵူဝ်းၵႂႆႇ ၶွင်တႄႉတႄႉၼႆႉ မိူၼ်ၼင်ႇပီႈၼွင်ႉၶျႆးပရႃးၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၵူၺ်းဢေႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ပုၵ်ႈၸေႃႇလႆႈတီႈၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇ ၶွင်ၼႃႈတပ်ႉၶႃႈ။ ပီႈၼွင်ႉတၢင်းတႃႈတွၼ်း ဢိူင်ႇတႃႈတွၼ်း ၵႂႃႇပုၵ်ႈၸေႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ ၵွပ်ႈပိူဝ်ႈဝႃႈ လုၵ်ႈယိင်းသၢဝ်ပိူၼ်ႈ မႄႈတီႈပဵၼ်မေႃသွၼ်ၶူးၽၼ်း တီႈႁူၺ်ႈမၢၵ်ႇၽိုင်ႈ သွႆး 2 ပိူၼ်ႈႁပ်ႉၶၢမ်ႇတုင်းသုင်းသွင်ႇ 10 သၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ပီႈၼွင်ႉတၢင်းတႃႈတွၼ်း လႆႈၵူဝ်းၵႂႆႇၶွင်တႄႉတႄႉၵၼ် တီႈႁိူၼ်းမႄႈထဝ်ႈၼႃးၵဝ်ႇ တီႈဝႃႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိုင်ႈ သွႆး 2 ပွၵ်ႉ 2 ၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉမၢၵ်ႇၵႃးယွၼ်း ပီႈၼွင်ႉၼႃးၵွင်းမူးပႃး ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းတႄႉတႄႉၶႃႈ တီႈပီႈၼွင်ႉႁဝ်းၶႃႈ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ်ဢွၼ်ႇ ႁူဝ်ထူဝ်းတၢင်းလူင် ဢလၢင်းၽိတ်ႈပၢင်းမႃးတႆႈ လႆႈဢဝ်ႁိူၼ်းပေႃႈၸေးလေး လႆႈဢဝ်လူတ်ႉလႃးၵႃးၶီႇ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ တႃႇတီႈတေလႆႈႁပ်ႉၶၢမ်ႇဢဝ်ၽွၼ်းလီ တီႈလႆႈၵူဝ်းၵႂႆႇတႆႈ ၶွင်တႄႉတႄႉၶႃႈ။ ပီႈၼွင်ႉမိူင်းပၢဝ်ႉၵေႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆၶဵဝ်ၽႆလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ။ တေလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် လႆႈဝၼ်းလႂ်လိူၼ်ၵမ်လွင်ႈ ယွၼ်းလိုဝ်ႈၵႅပ်ႉၼိုင်ႈၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ ဢူဝ်ႈ သဵင်ပေႃႈ ဢမ်ႇပေႃးၶႂ်ႈယိၼ်းလီႁႃႉလႃႇ။ တၢင်းလႂ်လႃႇ။ ယူႇလွႆဢၢင်ႇၶၢင်ဢေႃႈ။ လွႆဢၢင်ႇၶၢင် ၸွင်ႇပႆႇလႆႈယိၼ်းလီႁိုဝ်။ ဢေႃႈ ဢေႃႈ ယိၼ်းဢေႃႈၶႃႈ။ ဝႃႈႁိုဝ်လႃႇ။ ဢေႃႈ ဢေႃႈၶႃႈ လႆႈယိၼ်းယဝ်ႉၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ပေႃးတႆႈဢဝ်ၸူၵ်ႈဢဝ်လၢပ်ႈၼႆ ဝၼ်းထီႉ 13 ၵပ်း 15 ၼႆႁႃႉ။ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ တႄႇဝႃႈ 15 ၵေႃႈလႆႈႁႃႉၼေႃႈ ပေႃႈၼေႃႈ။ ဢေႃႈ 15 ၵေႃႈလႆႈလီၼႃႇၶႃႈ။ ဝၼ်း မိူဝ်ႈၼႆႉပဵၼ်လၢႆၶမ်ႈႁႃႉၼႆ 10 ၶမ်ႈ။ မိူဝ်ႈၼႆႉ 10 ၶမ်ႈၶႃႈ။ ပေႃးဝၼ်းၼၼ်ႉ 12 ၶမ်ႈ ဝၼ်းထီႉ 15 ၼေႃႈ။ ဢေႃႈ ပဵၼ် 12 ၶမ်ႈႁႃႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵႂႃႇပုၵ်ႈၸေႃႇလႂ်မႃးလႃႇလုၵ်ႈ။ တီႈၼမ်ႉမေႃႇသႃႇဝႃႇဢေႃႈ။ ဢူဝ်ႈ ၼမ်ႉမေႃႇ ၸႂ်ႉလၢၼ်ၵူၺ်း ပုၵ်ႈၸေႃႇမႃးပၼ် မိူဝ်ႈဝႃး မိူဝ်ႈသိုၼ်း မိူဝ်ႈဝၼ်းတိတ်ႉၼႆႉ ပိူၼ်ႈပိၵ်ႉ 3 မူင်းႁႃႉဝႃႈ။ တၼ်းၶိုတ်း တၼ်းၶိုတ်းပိူၼ်ႈၼေႃႈ။ ၵႂႃႇထႅင်ႈႁွပ်ႈဢေႃႈ။ လီ လီၶႃႈ။ ၵႂႃႇထႅင်ႈၵေႃႈလႆႈႁႃႉ။ လီ လီ ၵူဝ်းၵႆႇတႆႈ ႁႂ်ႈမီးၸူၵ်ႈမီးလၢပ်ႈ ယူႇလီမၢၵ်ႈမီးၵၼ်ၼႃႇ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ။ ယိၼ်းလီၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈ မႃးႁိုဝ်ဢေႃႈ။ ဢေႃႈ ၶႂ်ႈသိုဝ်ႉတဵၼ်းဢေႃႈ တီႈတၢင်းၼႆႉ မႄႈမႃးလႆး ဝီႇလၢၼ်ႇလႆႈၶႃႈ ၶႂ်ႈပူႇၸေႃႇတႅၼ်း။ ၵႂႃႇတီႈဢၼ်ၼႆႉၶႃႈ တီႈတၢင်းမႄႈမႃးလႆး မႄႈတႅင်ႁႃႉၼေႃႈ။ ၶႃႈ။ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၶႃႈဢေႃႈ။ ထွပ်ႉပႃႇပိူဝ်ႇ ႁိမ်းၸဝ်ႈမိူင်း ႁိမ်းသၢၼ်ၸဝ်ႈပေႃႈမႄႈမႃးလႆးၼၼ်ႉၼေႃႈ။ တၢင်းတူၵ်းၵၢတ်ႇမႄႈမႃးလႆးၼႃႇ။ ဢေႃႈၶႃႈ။ ၵႂႃႇပူႇၸေႃႇတီႈၼၼ်ႈၼေႃႈ လုၵ်ႈၼေႃႈ။ ၶႃႈ ယိၼ်းၸူမ်းၶႃႈ။ မႂ်ႇသုင်လုၵ်ႈ ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸရေး။ ဝႃႈႁိုဝ်ၶႃႈဢေႃႈ။ ဢေႃႈ ဝၼ်းဢွၵ်ႇလူတ်ႉမႂ်ႇၼႆႉ မၼ်းဝၼ်းလီမိူဝ်ႈလႂ်။ ႁႄႇလူဝ်ႇ ပေႃႈလဵင်ႉၵိူတ်ႇဝၼ်းသင်ၶႃႈလႃႇလုၵ်ႈ။ ဢေႃႈ ဝၼ်းပုတ်ႉၶႃႈဢေႃႈ။ ပွၵ်ႈတွင်ႉႁူး ဝၼ်းပုတ်ႉ သိုဝ်ႉဝၼ်းထီႉ 15 ဝၼ်းထီႉ 10 ဝၼ်းထီႉ 15 ဝၼ်းထီႉ 17 လႆႈလီၼႃႇ။ ဢေႃႈ ဝၼ်းထီႉ 15 17 ၼေႃႈ။ ဢေႃႈၶႃႈ ဢေႃႈၶႃႈ ၵၢင်ၼႂ် တႄႇ 8 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈၼႆၼေႃႈ။ ဢေႃႈၶႃႈ။ တၢင်းလႂ်ၵၼ်လုၵ်ႈ။ ဢေႃႈ ယူႇတၢင်းသၼ်တူၼ်ႈမိုဝ်း မႄႈဢၢႆးၼႆႉၶႃႈ။ ဢေႃႈ မႄႈဢၢႆး ပူႇၸေႃႇတႅၼ်းတီႈလႂ်လႃႇ မႄႈဢၢႆးၼႆႉ။ ဢေႃႈ ပူႇၸေႃႇတီႈၼမ်ႉဢေႃႇသႃႇဝႃးၶႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႈ မႃးၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ဝၢင်းသၢႆပၼ်လုၵ်ႈ မီးသၢႆၶဝ်ႈလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ မႂ်ႇသုင်ၶႃႈပေႃႈ ၶႂ်ႈပိုင်ႈပေႃႈႁဝ်းတူၺ်းပၼ် လုၵ်ႈၶၢဝ်ၶႃႈ တေၶႂ်ႈယၢႆႉၵၢၼ် ပေႃးဝၼ်းထီႉ 16 ၼႆႉ ၸွင်ႇတေမႅၼ်ႈဝၼ်းလီၶႃႈၼေႃႈ။ လုၵ်ႈယိင်းႁဝ်းၵိူတ်ႇဝၼ်းသင်လႃႇၼၼ်ႉ။ ဢေႃႈ ဝၼ်းဢႅင်ႇၵႃႇ ဢသၢၵ်ႈလႆႈ 18 ဢေႃႈပေႃႈ။ ပေႃးပဵၼ်လႆႈ ယွၼ်ႉပဵၼ်ဝၼ်းထီႉ 15 လႄႈ 17 ၼႃႇ။ ဢေႃႈ 15 ဢေႃႈ ပေႃးၼၼ်ၵေႃႈ ဢဝ်ၶူဝ်းၼွၼ်းၵႂႃႇ ပႂ်ႉဝၼ်းထီႉ 15 ၼၼ်ႉၵေႃႈလႆႈယူႇၶႃႈၼေႃႈ။ 15 လႄႈ 17 သွင်ဝၼ်းၼႆႉ ၶႅမ်ႉၼႃႇ လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ ၶွပ်ႈၸႂ်လႄႈ ယိၼ်းၸူမ်းယႂ်ႇၼမ်ၶႃႈပေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းလွႆသၵဵတ်းဢေႃႈ။ လူဝ်ႇ ပိူၼ်ႈၵႂႃႇပူႇၸေႃႇတဵၼ်းတီႈလႂ်ၼႆႉ ပီႈၼွင်ႉလွႆသၵဵတ်းၼႆႉ။ တီႈဝဵင်းၵုမ်ၵၢမ်ဢေႃႈပေႃႈ။ ႁူႉတီႈယဝ်ႉၼေႃႈ။ ဢေႃႈ ႁူႉၶႃႈ တႆးမႃးၶၢဝ်းတၢင်း 3 ပီယဝ်ႉၶႃႈ။ ႁႂ်ႈယူႇမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈလုၵ်ႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင် မႂ်ႇသုင် ၶႃႈ။ ဢေႃႈၶႃႈ ၶႂ်ႈထၢမ်ဢိတ်းဢေႃႈ။ ဝႃႈႁိုဝ်ၶႃႈလႃႇလုၵ်ႈ။ ပေႃးႁဵတ်းႁိူၼ်းၼႂ်းလိူၼ် 4 လႆႈဝၼ်းလႂ်ၶႃႈၼၼ်ႉ။ ၵူၼ်းဝၼ်းသင်ၶႃႈလႃႇ ပေႃႈၸဝ်ႈႁိူၼ်း။ ဝၼ်းသုၵ်း ပေႃႈၸဝ်ႈသုၵ်းၶႃႈဝႃႈ လႄႈၵေႃႈ မႄႈၸဝ်ႈႁိူၼ်းပဵၼ်ဝၼ်းၽတ်းဢေႃႈ။ သုၵ်းလႄႈၽတ်း ယူႇတၢင်းလႂ်လႃႇလုၵ်ႈ။ ယူႇၸႂ်လွႆသၵဵတ်းၼႆႉဢေႃႈ။ ဢေႃႈ လူဝ်ႇ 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 ယဝ်ႉ တေပူၵ်းတၢင်းလႂ်လႃႇ။ ထႅဝ်သၼ်တူၼ်ႈမူင်ႈၼႆႉၶႃႈဢေႃႈ။ လူဝ်ႇ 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 ၸႃႇတိမိူင်းလႂ်လႃႇၼႆႉ။ ၶႃႈပဵၼ်ၵူၼ်းမိူင်းပဵင်းၶႃႈ။ လူဝ်ႇ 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 လႆႈ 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 လႆႈၼေႃႈ။ ပေႃးတေၸႃႉပူၵ်း ၵူၼ်းဝၼ်းဢၢင်ႇၵႃႇၼေႃႈ။ ဝၼ်း ၸႂ်ႈ ဝၼ်းဢၢင်ႇၵႃႇ ဝၼ်းသုၵ်းၵပ်းဝၼ်းၽတ်းဢေႃႈ။ သွၵ်ႈၵျႃႇ ဝၼ်းသုၵ်းလႄႈဝၼ်းၽတ်းၼႆၼေႃႈ။ ဢေႃႈ။ ဝၼ်းတီႈ ဝၼ်း မႄႈၶဝ်ပဵၼ်ဝၼ်းၽတ်း ၽူဝ်ၶဝ်ပဵၼ်ၵူၼ်းဝၼ်းသုၵ်းၼႆၶႃႈဝႃႈ။ မီးဝၼ်းတီႈ 26 လႄႈ 27၊ 26 လႄႈ 27 လႆႈလီၼႃႇ။ 26 လႄႈ 27။ 26 27 လိူၼ် 4 မႂ်ႇၶိုၼ်ႈ 10 ၶမ်ႈလႄႈ 11 ၶမ်ႈၼေႃႈ။ ဢေႃႈ ဢေႃႈၶႃႈ။ ၼႆႉ 10 ၶမ်ႈ 10 ၶမ်ႈလႄႈ 11 ၶမ်ႈ ဝၼ်းတီႈ 26 ၵုမ်ႇၽႃႇ 27 ၵုမ်ႇၽႃႇၼႃႇ။ ဢေႃႈၶႃႈ။ 26 27 ၵုမ်ႇၽႃႇ။ မိူဝ်ႈၵႆႈ ၽူဝ်ၶႃႈထူဝ်းႁႃ ပေႃႈဢမ်ႇႁပ်ႉဢႃႈ။ လူဝ်ႇ လူဝ်ႇ မၼ်းပဵၼ်ထၢင်ႇလၢႆးၶိင်ႇဢဝ်လုၵ်ႈမၼ်းၼမ်ၼႃႇ လုၵ်ႈဢိူၺ်းၼေႃႈ။ ဢေႃႈၶႃႈ ၶႃႈ ထူဝ်းၵပ်းၶိုၼ်းၼေႃႈ သၢမ်သၢႆၼႃႇ။ ၵၼ်တေႃးတေႃး ၵၼ်တေႃးတေႃး လုၵ်ႈၼေႃႈ ၶတ်းၸႂ် ၶၢဝ်းယၢမ်းဢဝ်ၼႃႇ။ ပေႃးဢမ်ႇတၼ်းၼၼ်ႉၵေႃႈ ထူဝ်းထၢမ်ထႅင်ႈၼေႃႈ လုၵ်ႈၼေႃႈ။ ဢေႃႈၶႃႈ ၼႂ်းလိူၼ် 4 ၼေႃႈ ပေႃႈၼေႃႈ။ ၼႂ်းလိူၼ် 4 ၶႃႈ။ ပေႃးတေႁႂ်ႈၽႂ်းသေၼၼ်ႉဢိတ်းၼိုင်ႈၵေႃႈ တေမီးၵေႃႈ ဝၼ်းတီႈ 22 ၵေႃႈလႆႈၼႃႇ။ ဢေႃႈၶႃႈ။ 22 လႆႈ 26 လႆႈ 27 လႆႈၼေႃႈ။ ဢေႃႈ ဢေႃႈ ဢေႃႈ။ ၼႂ်းလိူၼ် 4 မႂ်ႇၼႃႇ။ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင် ၸူမ်းၸွမ်းလုၵ်ႈ။ ဢေႃႈၶႃႈ။ ႁၵ်ႉပီၵေႃႉလဵဝ်ၶႃႈ။ ၼမ်ႉၵႂၢမ်းၶွင်ၼၢင်းယွတ်ႈမိူင်း ႁွင်ႉၵူပ်ႉၵူႈ ၼႂ်းၶႅပ်းၶူၺ်ႇလဵဝ်ၵၼ် တင်းၸၢႆးသိူဝ်ၼုမ်ႇ တေဢၢၼ်းလႆႈယူႇမွၵ်ႈႁၢင်ႈလီ ပီႈၼွင်ႉႁဝ်းၶႃႈၼေႃႈ တီႈလႆႈတုၵ်းယွၼ်းၵၼ်မႃး။ မႄႈထဝ်ႈတီႈယူႇတၢင်းဢၼ်ၼႆႉၶႃႈ မႄႈၸူဝ်ႈသၼ်သၢႆး ႁႂ်ႈလၢၼ်ၸၢႆးပိူၼ်ႈ တွႆႇသၢႆမၢႆၽူင်းပၼ် လႆႈထွမ်ႇပေႃးၸေးလေး ၶိုၵ်ႉၶႅမ်ႉၼႃႇၶႃႈ။ ဢမ်ႇၶႂ်ႈမိူဝ်းႁိူၼ်းဢဝ်ဝႃႈ မိူဝ်ႈပူၼ်ႉမႃး ၶီၶီငဝ်ငဝ် မဝ်ၵေႃႈဢမ်ႇၶႂ်ႈႁဵတ်း 7 ဝၼ်းၵေႃႈ ဢမ်ႇၶႂ်ႈၵိၼ်ၶဝ်ႈၵိၼ်ၼမ်ႉ ၼၼ်ႉၼႃႇ မၼ်းပဵၼ်ၼင်ႇၼႆၶႃႈ။ ပေႃးလႆႈမူၼ်ႈလႆႈပျေႃႇ ဢေႃးၸႃႇဢႃႇႁႃႇရ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃယဝ်ႉ မၼ်းတေသေႇၸီႉၶဝ်ႈၵႂႃႇ ၼႂ်းမၢၵ်ႇႁူဝ်ၸႂ်ပီႈၼွင်ႉတႆး ပဵၼ်သႅင်ၽႆးထွင် ပိူင်ပၼ်ၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တၢင်းၶိုၼ်ႈယႂ်ႇတူဝ်းတွၼ်း တႃဝုၼ်ႇပုၼ်ႈၽွၼ်း ၽူႈယႂ်ႇၵူၼ်းလူင် ဢယွႆႇၼမ်ၵေႃႈ ပဵၼ်ၸွင်ႇၽိူၵ်ႇထီးငမ်း မူးငမ်းပၼ်လုၵ်ႈလၢၼ်လူး ဢမ်ႇမီးၸရမ်ၸႂ်ၵမ်ႇ ဢမ်ႇၸရမ်ၸႂ်ၽိတ်း ႁႅင်းႁေမဵဝ်းလူးၼေႃႈ။ ပဵၼ်ပုၼ်ႈၽွၼ်းလီၶႃႈ မၢဝ်ႇသၢဝ်လုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇလႆႈယိၼ်းၵေႃႈ ပဵၼ်သႅင်ၽႆးထွင် ပိူင်ပၼ်ဢီးပၼ် သေႃႇသူၼ်းပၼ် မၢၵ်ႇႁူဝ်ၸႂ် ႁႂ်ႈမီးတၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ဢမ်ႇလႆႈတုၵ်းတုၵ်းယွၼ်းယွၼ်း ပီႈပီႈၼွင်ႉၼွင်ႉ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ တေႃႇယႃႇတိၵႃႇ မိတ်ႈသူၺ်ႇပီႈၼွင်ႉ ပဵၼ်ပုၼ်ႈၽွၼ်းလီၶႃႈ ပၼ်ႁႅင်းၸႂ်ၶႃႈ။ ပၢႆဢမ်ႇပေႃး ၸိူဝ်းၸႃႉတိုၵ်ႉတေတႄႇ ႁဵတ်းႁၢင်ႈသၢင်ႈ ပွင်ၶိုင်ပွင် တႃႇတီႈတေလႆႈယုၵ်ႉယွင်ႈ လႅၵ်ႈလၢႆႈပၢၼ်ၵူၼ်း ပၼ်ႁႅင်းၸႂ်ၼႃႈ။ ႁဵတ်းဢီႈသင်ၵေႃႈယဝ်ႉ မၼ်းၸႂ်လႆႈငၢႆႈငၢႆႈ ပၢၼ်ပဵၼ်ၵူၼ်း ပေႃးႁဝ်းမီးတီႈၼပ်ႉယမ်ၵူဝ်းၵႂၢႆႇ ႁူႉၸၵ်းထၢပ်ႈထႅင်ႈ ၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇယဝ်ႉၼႆၵေႃႈ မၼ်းတေႁဵတ်းႁႂ်ႈ ယိင်းလႄႈၸၢႆး ၸၢႆးလႄႈယိင်းၼႆႉ ယူႇလႆႈၵၼ် တေႃႇၸူဝ်ႈတေႃႇပၢၼ်ၶႃႈၼေႃႈ။ ၵေႃႈ ၵုသူဝ်ႇၵၢမ်ႇၸတႃႇႁဝ်းၵေႃႈ မၼ်းၵေႃႈမီးဝဝ်းမီးမွင် မၼ်းၵေႃႈမီးၼမ် မၼ်းၵေႃႈမီးဢေႇလႆႈ မိူၼ်ၼင်ႇငိုၼ်းႁဝ်းၼႆႉဢေႃႈ။ ႁဝ်းဢမ်ႇႁႃမႃးထႅင်ႈ မၼ်းၵေႃႈတေယုပ်ႈယွမ်းၵႂႃႇတိၵ်းတိၵ်း ၸႂ်ႉၵိၼ်ၸၢႆႇယူႇၵူႈမိူဝ်ႈၵူႈဝၼ်း။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉမီးပၵ်းပိူင်ယိူင်းမၢႆ ဢဵၼ်ဢၢၼ်းတီႈတေလႅၵ်ႈလၢႆႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် တေဢမ်ႇတုၵ်ႉၶယၢပ်ႇၵိၼ်း သိုဝ်ႉတီႈလိၼ်တီႈႁိူၼ်းတီႈယေး ပုၵ်းႁိူၼ်းပုၵ်းယေးၵၼ်ဝႆႉ ပၼ်ႁႅင်းၸႂ်ၼႃႈ ပီႈၼွင်ႉတႆးႁဝ်း။ ၸိူဝ်းၸႃႉဢမ်ႇပႆႇၶုၵ်းၶူၼ်ႉဝူၼ်ႉလႆႈၵေႃႈ ၶတ်းၸႂ်ဝူၼ်ႉၶႃႈ ၼင်ႇႁိုဝ်ပၢၼ်ႁဝ်း တုၵ်ႉၶယၢပ်ႇၵိၼ်းမႃး ပၢၼ်လုၵ်ႈပၢၼ်လၢၼ် တေဢမ်ႇလႆႈတုၵ်ႉၶယၢပ်ႇၵိၼ်း မိူၼ်ၼင်ႇႁဝ်း ပၢၼ်ပူႇပၢၼ်ၼၢႆး တင်းယိင်းတင်းၸၢႆး ဢလူဝ်းလူဝ်းလူဝ်း ၺႃးၵူၼ်းမိူၵ်ႈ လုၵ်ႉမိူင်းငရၢႆးမႃးၵိူတ်ႇ မႃးပေႉၵိၼ်လိုပ်ႈလမ်း ပီႈၼွင်ႉတႆး ၵဵၼ်ၵႂႃႇၵဵၼ်မႃး ဢမ်ႇႁႂ်ႈလႆႈႁဵတ်းႁၢင်ႈသၢင်ႈပွင်သင်ၸႃႉ ၸိူဝ်းၼႆႉ ၼင်ႇႁိုဝ်ႁဝ်းၶႃႈတေလႆႈလႅၵ်ႈလၢႆႈပိၼ်ႇလၢႆႈ သၽႃႇဝပၢၼ်ၵူၼ်းၵေႃႈ ၶတ်းၸႂ်ၶႃႈ။ ၼုမ်ႇႁၢႆးၸၢႆးယိင်း ႁဝ်းဢမ်ႇလႆႈဝႃႈႁင်းၽႂ် ဢမ်ႇလႆႈသႄႉၼႄးႁင်းၽႂ်ၶႃႈ။ ၼင်ႇႁိုဝ်ပီႈၼွင်ႉတႆး တေလႆႈမီးသႅင်ၽႆးပၢႆးပိင်ႇၺႃႇ တၢင်းႁူႉတၢင်းမေႃ ၵႂႃႇဝၼ်းတၢင်းမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်း ဢၼ်ၼႆႉၶႃႈ မိူင်း ဢၼ်ၼႆႉ မိူင်းတေႃႉ မိူင်းထႃးပၢင်ၵမ်ႉၵေႃႈ ပီႈၼွင်ႉပဵင်းလူင်လၵ်းတႅင်ႇၼေႃႈ ဢႃးၵူဝ်းမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ဢေႃႈ ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ။ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၽွင်းယၢမ်း 4-5 လိူၼ်ၼႆႉၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႉၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းဢၢင်ႇဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆႉၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတႆႈပႅတ်ႈၵၼ် ၼႂ်းလိူၼ်ၵမ်လပ်း တၼင်းၼူၺ်ႇ ဝၼ်းတိတ်ႉ တီႈ 18 တႆႈပႅတ်ႈၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ တႆႈဢဝ်ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 2 ဝၼ်းၵၢၼ်းတီႈ 20 ၶႃႈ လိူၼ် 3 မႂ်ႇၶိုၼ်ႈ 2 ၶမ်ႈ ဝၼ်းႁူဝ်ၶဝ်ႈ ဝၼ်းၼၼ်ႉ ပွင်လေႃးၵၼ်လႆႈ။ ၸိူဝ်းၸႃႉၵိူတ်ႇပီမႃႉၶမ်း ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်ႇၵႃႇလႄႈၸၼေႇ ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႈလႆႈၵျႃႇ တိုၵ်ႉယူႇၼႂ်းၽွင်းယၢမ်းပဵၼ်ပီမႃႉၶမ်းယူႇၶႃႈ။ ၵူၺ်းၼႃႇဝႃႈ တီႈမၼ်းၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးတိၵ်းတိၵ်းၼၼ်ႉၵေႃႈ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႁူး ပုတ်ႉၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၵေႃႈ ယႃႇပေလႆႈပရမတ်ႉ ထၢင်ႇလဵၵ်ႉထိူမ်လူင် ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ။ ယႃႇပေႁႂ်ႈႁဝ်းၶႃႈလႆႈတူၵ်းတၢင်းလူႉသုမ်း သုမ်းလိူတ်ႈသုမ်းၼိူဝ်ႉ သုမ်းႁိူၼ်းသုမ်းယေး ၼႃႈႁိူၼ်းတႃယေး တႅၵ်ႇယၢႆႈ ဢုၵ်ႉၸႃႇပိၵ်ႉၸေး တူၵ်းတၢင်းလူႉသုမ်း ၸႃႉၸိူဝ်းၼႆႉ ဢမ်ႇၶႂ်ႈမၼ်းၵိူတ်ႇၶိုၼ်ႈတင်းပီႈၼွင်ႉတႆးလႄႈ လႆႈၽိတ်ႈမွၵ်ႇလၢတ်ႈပၼ်ၶႃႈ။ လိူၼ်လပ်းမႃး ႁႂ်ႈလႆႈၵူဝ်းၵႆႇတႆႈပႅတ်ႈ။ မၼ်းတေမဝ်မၢင် ၶူင်းၵၢင်တၢၼ်ႇ တေလႆႈလူႉႁၢႆတၢႆပႅတ်ႈၵၼ်။ မၼ်းၵေႃႈ မွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈ လႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁဝ်းၶႃႈ တေဢမ်ႇလႆႈၸဵပ်း တၢၼ်ႇလီသုမ်း ၼင်ႇႁဝ်းၶႃႈ တေဢမ်ႇလႆႈသုမ်း မၼ်းၵေႃႈ တေပဵၼ်ပုၼ်ႈၽွၼ်းလီ ၵႅတ်ႇၶႄႁႄႉၵင်ႈဝႆႉ ဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉ မႄႈသၢႆတႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆ တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈယဝ်ႉ။ တီႈယူႇၽၢႆႇၶႂႃမိုဝ်း ၸိုဝ်ႈဝႃႈ သႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆ ပီႇၸေႇ ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇ ၵျွင်းဝတ်ႉၽြႃးသိင် မႃးဝႆႉဢေႃႈ ပေႃႈၸေးလေး တေဢဝ်ၾႆးၸပ်းတဵၼ်းတႂ်ႈၸွင်ႇလႆႈ။ မိူဝ်ႈၽုၵ်ႈ ပႆႇလီတႆႈၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ ပုၵ်ႈၸေႃႇမႃးဝႆႉလႆႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ မိူင်းတႆး တႆးဢဝ်ၸူၵ်ႈဢဝ်လၢပ်ႈၵေႃႈ ၵျႃႇသပတေး ဝၼ်းၽတ်းတီႈ 15 ၸၼေႇ ဝၼ်းသဝ်တီႈ 17 တီႈမိူင်းထႆး ပိူၼ်ႈတေဢွၵ်ႇၵၼ်ဝၼ်းတီႈ 17 ပီႈၼွင်ႉႁဝ်းၶႃႈ ပၢတ်ႇၼႆႉၼေႃႈ တႆးဝၼ်းတီႈ 15 လႄႈ 17 ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ တႆးပႅတ်ႈဝၼ်းတီႈ 18 လိူၼ်ၵမ်လပ်း တၼင်းၼူၺ်ႇ ဝၼ်းတိတ်ႉတီႈ 18 တႆးဢဝ် ဝၼ်းဢင်းၵႃး ဝၼ်းၵၢၼ်းတီႈ 20 လိူၼ် 3 မႂ်ႇ ၶိုၼ်ႈ 2 ၶမ်ႈ ဝၼ်းႁူဝ်ၶဝ်ႈ တင်းမိူင်းတႆးလႄႈမိူင်းထႆး။ မိူင်းတႆး ပုၵ်ႈၸေႃႇလႆႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇတီႈဝဵင်းလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႇၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၽုၵ်ႈ ၵွပ်ႈပိူဝ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉတီႈ 14 ၼႂ်းလိူၼ်ႁူၺ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵမ်လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီသေတႃႉၼႆၵေႃႈ ၵွပ်ႈပိူဝ်ႈလိူၼ်ၵမ် ပဵၼ်လိူၼ်ႁူၺ်တီႈ 2 ပီႈၼွင်ႉတႆး ပဵၼ်လိူၼ်မႃႉၶမ်း ၵူၼ်းပွၵ်ႈတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်း ပုတ်းလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၵၼ် ၺႃးဝၼ်းပႅတ်ႇ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇၼေႃႈ ပုၵ်ႈၸေႃႇမႃးဝႆႉယဝ်ႉၵေႃႈ ၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၵယႃႇ မိူင်းၵလႃး မိူင်းဢိၼ်ႇတရိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸၢတ်ႈၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပွၵ်ႈတႃႁူဝၼ်းပုတ်ႉၶိူဝ်းတႆး ဢမ်ႇလီဢမ်ႇလႄႇ ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈယုၵ်ႉယွင်ႈၽိူၼ်ၶူး ပွၵ်ႈတႃႁူ ၶိူဝ်းတႆး ပိူၼ်ႈလႄႇၵၼ်ၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈပႆႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ပေႃးႁူပ်ႉထူပ်းၺႃးဝၼ်းပႅတ်ႇ မိူၼ်ၼင်ႇလႆႈလူင်းဢလၢင်းလွင်ႈလႂ် ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပိင်ႇၺႃႇ တၢင်းႁူႉတၢင်းမေႃ မိူၼ်ၼင်ႇလႆႈထိုမ်ပႅတ်ႈလၢႆလၢႆ။ ၶိူဝ်းတႆးႁဝ်း ထိုင်ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းဢၢင်ႇၵႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်သိုဝ်ႉ ႁူပ်ႉထူပ်းၺႃးဝၼ်းသွၵ်ႉၵျႃႇဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၵူၼ်းဢၢင်ႇၵႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ်လႄႈ သီလိူင် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉသီလမ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼမ်လိူင်ႇတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉသီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် မိူဝ်ႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇ ၽႂ်ၸပ်းတဵၼ်းတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼၼ်ႉ ႁႂ်ႈမီးလႆႈၸႂ်ႉၸၢမ်ႇလႆႈ တေႃႇၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈသေလႄႈ ႁႂ်ႈလုၵ်ႈလၢၼ်မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးတၼ်းလႆႈၵမ်ႉထွၵ်ႈ တေႃႇပုတ်ႉထသႃႇသၼႃႇ ႁႂ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းမိူၵ်ႈလိူင်ႇႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢိူင်ႇၼၢင်းၸၢႆးမီးၼမ်ႉ ၶဝ်တင်းတိုၵ်ႉယၢဝ်းၵႆ ၸွင်ႇၼၢင်းမွင်းပႂ်ႉယူႇထႃႈၸႂ်။ ၸၢႆးဢိူၺ်း ၼၢင်းႁူႉထိုင် ၶိူဝ်းတႆးတိုၵ်ႉတူၵ်းၽၢၼ် ႁႂ်ႈသိူဝ်းလႆႈၵႂႃႇမူၼ်ႈသိူဝ်း ၼၢင်းတေမွင်းပႂ်ႉသႂ်ႇယူႇ။ ၼၢင်းဢိူၺ်း ၸၢႆးၸူမ်းၸိူဝ်း ၸၢႆးဢိူၺ်း ၼၢင်းႁၢင်ႈသူ ၵပ်းၼႆႉ ၼၢင်းမွင်းယူႇၶႃႈၸၢႆး။ ယၢမ်းၸၢႆးတူၵ်းမိူင်းၵႆ ၽွင်းယၢမ်းတိုၵ်ႉၶတ်းၸႂ် ႁႂ်ႈသိူဝ်းလႆႈၵွၼ်ႇ ပေႉယၢပ်ႇၶၢၼ်ၸႂ် ၼၢင်းတေယွၼ်းသူးဝႆႉပၼ်။